မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး သွင်ႁူဝ်ၶႃႈ။ ၵူၺ်းၵႃႈဝႃႈပဵၼ်လွင်ႈတႄႉၶႃႈၼႃႇ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ၸဝ်ႈမၢဝ်ႇလႄႈၸဝ်ႈသၢဝ် ဢႃႇယု 90 ယဝ်ႉၼႆၶႃႈၼေႃႈ ၵူပ်ႉၵူႈၵိၼ်ၶႅၵ်ႇဢဝ်ၵၼ်ၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ႁူပ်ႉထူပ်းႁၼ်ၼွင်ႉမႅဝ်း မီးၶႃႁူၵ်းၶွၼ်ၼႆၶႃႈ ဝႃႈၼႆၼႃႇ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ ၼႆႉၵေႃႈ ပူႇထဝ်ႈဢႃႇယု 95 ပီ ဢၼ်ပဵၼ်မႄႈထဝ်ႈသမ်ႉ ဢႃႇယု 90 ပီၶႃႈ။ ၶဝ်ၼႆႉၵေႃႈ ၵူပ်ႉၵူႈၵိၼ်ၶႅၵ်ႇဢဝ်ၵၼ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 6 ပီ 2025 ၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး တီႈပွႆးပၢင်ၶႅၵ်ႇ ပၢင်ၼိုင်ႈ ၸတ်းႁဵတ်းတီႈၼႂ်းမူႇဝၢၼ်ႈ ဢၼ်မီးဝႆႉယူႇတီႈၼႂ်းၸႄႈမိူင်းရႃႇၸထၢၼ်ႇ ၸိုင်ႈမိူင်းဢိၼ်းတီးယႃးၼႆၶႃႈဢေႃႈ။ ပေႃႈထဝ်ႈၼႆႉ ၸိုဝ်ႈႁွင်ႉဝႃႈ ရႃးမႃး ဢႃႇယုလႆႈ 95 ပီၶႃႈ။ ၸဝ်ႈသၢဝ်သမ်ႉ ၸိုဝ်ႈႁွင်ႉဝႃႈ တေဝီႇ ဢႃႇယုလႆႈ 90 ပီၼႆၶႃႈၼေႃႈ။ ၶဝ်ၼႆႉၵေႃႈ လႆႈၸတ်းႁဵတ်းပွႆးပၢင်ၶႅၵ်ႇ ၵူပ်ႉၵူႈယိုင်ႈယႂ်ႇလူင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ တီႈၼႂ်းပၢင်ၼၼ်ႉၵေႃႈ မီးယၢတ်ႈပီႈၼွင်ႉဝႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းႁူႉၸၵ်းလႄႈ ၸိူင်ႉၼႆၶႃႈၼေႃႈ ဢွၼ်ၵၼ်မႃးၶဝ်ႈႁူမ်ႈ တင်းၼမ်တင်းလၢႆ ၵျေႃႇၵျေႃႇမူၼ်ႈမူၼ်ႈၵၼ်။ ယဝ်ႉၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ၵႂႃႇ တူဝ်ႈတင်းဝၢၼ်ႈတင်းမိူင်း ၵူၺ်းဢမ်ႇၵႃး ႁွတ်ႈထိုင်ပႃးၼွၵ်ႈမိူင်းလူးၵွၼ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တေၶႂ်ႈႁူႉယဝ်ႉၶႃႈၼေႃႈဝႃႈ ဢေႈ ၸဝ်ႈမၢဝ်ႇၸဝ်ႈသၢဝ်ၼႆႉ ႁဵတ်းသင်လႄႈ တိုၵ်ႉမႃးႁဵတ်းပွႆးပၢင်ၶႅၵ်ႇ မိူဝ်ႈဢႃႇယု 90 ပၢႆယဝ်ႉလႃႇ။ ပေႃးဝႃႈၼႆၸိုင် ၶဝ်ၼႆႉတႄႉၵေႃႈ ယူႇၸွမ်းၵၼ်မႃးၵေႃႈ ၶၢဝ်းတၢင်းႁိုင်ယဝ်ႉၼႆၶႃႈဝႃႈၼႃႇ။ ၸႂ်ႉၽဝၸၢတ်ႈပၢၼ်ၸွမ်းၵၼ်မႃး ၶၢဝ်းတၢင်းႁိုင် 70 ပီယဝ်ႉ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆးလၢႆလွင်ႈႁေလႄႈ ၶဝ်ၼႆႉၵေႃႈ ဢမ်ႇလႆႈၸတ်းႁဵတ်းပွႆးပၢင်ၶႅၵ်ႇႁဵတ်းၼႆ။ ၶဝ်ၼႆႉၵေႃႈ လႆႈတေႃႇသူႈၽဝၸၢတ်ႈပၢၼ် လဵင်ႉလုၵ်ႈလဵင်ႉလၢင်း ပႅတ်ႇၵေႃႉ ၸိူင်ႉၼႆၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ လုၵ်ႈၶဝ်ၼႆႉၵေႃႈ ၵေႃႉယႂ်ႇသေ မီးၼႃႈႁေႃတေႃႇႁိူၼ်း ႁင်းၽႂ်ႁင်းမၼ်း။ ပေႃးဝႃႈမႃးၵေႃႈ မၼ်းပူၼ်ႉလွင်ႈမႆႈဢူၵ်းမႆႈၸႂ် ဢုပ်ႉပၢတ်ႈဢူဝ်းလႄး ၸွမ်းလုၵ်ႈၸွမ်းလၢင်းယဝ်ႉၼႆသေလႄႈ ၶဝ်ၼႆႉၵေႃႈ ၸင်ႇလႆႈဢုပ်ႇဢူဝ်းၵၼ်သေၵေႃႈ ႁဵတ်းပွႆးပၢင်ၶႅၵ်ႇၼေႃႈ ႁဵတ်းၼႆ လုၵ်ႈလၢင်းၶဝ်ၼႆႉၵေႃႈ ယိၼ်းလီႁူမ်ၸူမ်းၸွမ်းၼႆသေၵေႃႈ ၸင်ႇလႆႈပဵၼ်ပွႆးပၢင်ၶႅၵ်ႇဢၼ်ၼႆႉမႃးယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ တေဝႃႈပဵၼ်တၢင်းႁၵ်ႉၸႅတ်ႈၼႆၶႃႈ။ တီႈၼႂ်းပွႆးပၢင်ၶႅၵ်ႇၼၼ်ႉၶႃႈၼေႃႈ တၢင်းၾၢႆႇၸဝ်ႈမၢဝ်ႇလႄႈၸဝ်ႈသၢဝ်ၼႆႉၵေႃႈ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းသေ ၵူၺ်းဢမ်ႇၵႃး ဢၼ်ပဵၼ်ၸဝ်ႈမၢဝ်ႇၼၼ်ႉၼႆႉၵေႃႈ ယင်းလၢတ်ႈၶိုၼ်းၶေႃႈၵႂၢမ်းမိူၼ်ၵဝ်ႇ မိူဝ်ႈၶဝ်ယၢမ်ႈပၼ်ဝႆႉ မိူဝ်ႈ 70 ပီပၢႆ တီႈပူၼ်ႉမႃးၼၼ်ႉဝႃႈ မိူၼ်ၼင်ႇဝႃႈ တေႁၵ်ႉတေလုမ်းလႃး တေတူၺ်းထိုင်ၵၼ်ၵႂႃႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ၽဵၵ်ႉ hindi.news ၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၼႆႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးၶႃႈ။ ဢၼ်ၼႆႉၵေႃႈ ၼွင်ႉမႅဝ်းၶႃႈ မီးၶႃႁူၵ်းၶွၼ် ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈ ၼႂ်းဝၼ်းထီႉ 8 လိူၼ်ထူၼ်ႈ 6 ပီ 2025 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸွႆႈထႅမ်တူဝ်သတ်း တီႈမိူင်းၶႅၼ်ႇၼႃႇတႃႇၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ် မႅဝ်းတူဝ်ၼိုင်ႈ မႅဝ်းတီႈဢၼ်ထုၵ်ႇၺႃးပိူၼ်ႈပွႆႇၽႃႈဝႆႉ ႁဵတ်းၸိူင်ႉၼႆၶႃႈ။ မီးၶႃႁူၵ်းၶွၼ် ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မႅဝ်းတူဝ်ၼႆႉၼႆႉ ပႆၵေႃႈဢမ်ႇပေႃးလႆႈၼၼ်ႉၶႃႈၼႃႇၼေႃႈ။ ဢၼ်ၶႃႁူၵ်းၶွၼ်ၼႆႉတႄႉၵေႃႈ တေလႆႈဝႃႈ ပႃးၵိူတ်ႇမႃးၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလၢတ်ႈဝႃႈ မႅဝ်းဢွၼ်ႇတူဝ်ၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ပိတ်ႉသီႇ ၼႆၼႃႇ။ ပိတ်ႉသီႇ ႁဵတ်းၸိူင်ႉၼႆႁေ ၽိူဝ်ႇဝႃႈ ဢၼ်တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်ယဝ်ႉၵေႃႈ ပိူၼ်ႈၵေႃႈဢဝ်မႃးယူတ်းယႃပၼ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တူၺ်းမၼ်းၵေႃႈ လႅပ်ႈၶၢၼ်ၸႂ်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈထႅမ်ၽႃႇတတ်းႁေသင်ႁေ ၼႆ မိူဝ်ႈလဵဝ်ၵေႃႈ တေလႆႈဝႃႈ မႅဝ်းဢွၼ်ႇတူဝ်ၼႆႉၵေႃႈ မီးၽဝၸၢတ်ႈပၢၼ် မိူၼ်ပိူၼ်ႈယဝ်ႉ ၸိူင်ႉၼႆၶႃႈဢေႃႈ။ မေႃယႃၶဝ် လႆႈၸႂ်ႉၶၢဝ်းယၢမ်းႁိုင်ယူႇ မွၵ်ႈ 2 ၸူဝ်ႈမူင်း ၸိူဝ်းၼႆႉၶႃႈဢေႃႈ။ ဢဝ်ၶႃမၼ်းဢွၵ်ႇပႅတ်ႈႁေၵေႃႈ မိူဝ်ႈလဵဝ်ၵေႃႈ ၵိုတ်းၶႃသီၶွၼ် မိူၼ်ၸိူင်ႉၼင်ႇမႅဝ်းတၢင်ႇတူဝ် ႁဵတ်းၸိူင်ႉၼႆၶႃႈ။ ဝၢႆးသေမေႃယႃၶဝ် ယူတ်းယႃပၼ်ယဝ်ႉၼႆ မႅဝ်းတူဝ်ၼႆႉၵေႃႈ ယူႇၵိၼ်လႆႈၼင်ႇငၢႆႈလူမ် ၸိူင်ႉၼင်ႇမႅဝ်းတၢင်ႇတူဝ်ၼၼ်ႉယဝ်ႉ ဝႃႈႁဵတ်းၸိူင်ႉၼႆၶႃႈ။ ႁေၵေႃႈ မႅဝ်းတူဝ်ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ တီႈႁူင်းယႃၼၼ်ႉ ပိူၼ်ႈၵေႃႈ ႁပ်ႉလဵင်ႉလူလုမ်းလႃးတူၺ်းထိုင်ၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈလၢၵ်ႇလၢႆးၼႆၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉတႄႉၵေႃႈဝႃႈ ဢလူဝ်း လူဝ်ႇၵႂႃႇၸၢမ်းၵၢမ်ႇယူႇယဝ်ႉ ႁဵတ်းၼႆၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ မိူဝ်ႈလဵဝ်တႄႉၵေႃႈ မီးမွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ ပဵၼ်ၶၢဝ်ႇလၢၵ်ႇလၢၵ်ႇလၢႆးလၢႆးၶႃႈၼႃႇ။ ၵမ်းၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ဢၼ်သူင်ႇမႃးတၢင်း ႁိူၼ်းသီလႅင်ၼႆၶႃႈၼေႃႈ ၼမ်ႉၵႂၢမ်းၶိုၵ်ႉၶႅမ်ႉတႄႉယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းတီႈလႆႈၸႂ်ထွမ်ႇၶႃႈၼေႃႈ တူၼ်ႈတီးထွမ်ႇယူႇ ဢေႃႈၶႃႈ။ မိူဝ်ႈလဵဝ်ၵေႃႈ ႁႂ်ႈပီႈၼွင်ႉၶႃႈ ၾၢင်ႉသတိပႃး လွင်ႈႁေႃႈလူတ်ႉႁေႃႈၵႃးၶႃႈၼေႃႈ လွင်ႈတီႉယွပ်းလူတ်ႉၵႃးၵေႃႈ ၵျၢမ်းၼႃႇၼႆၶႃႈ။ မႂ်ႇသုင်ၵၢင်ဝၼ်းထွမ်ႇၶၢဝ်ႇယူႇတႃႇသေႇ ယိၼ်းၸူမ်းၶႃႈ လီဢဵတ်းလူ ပေႃႈမႄႈၵူၼ်းမိူင်းတႄႉယဝ်ႉၶႃႈၼေႃႈ ဝႃႈၶမ်းသႃႇ ၸႂ်ႈယဝ်ႉၶႃႈ ဢဵတ်းလူၼႃႇၶႃႈ မိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင်ဝၢၼ်ႈလႄႈ ၸိူင်ႉၼႆၶႃႈၼေႃႈ။ ဢူဝ်း ၽႂ်မႃးၵေႃႈ မႃးႁႃထၢမ်တႂ်ႈထၢမ်ၼိူဝ် သင်သေႁဵတ်းၼႆၶႃႈၼေႃႈ ပေႃးဢမ်ႇသင်ႇထုၵ်ႇၵေႃႈ ထုၵ်ႇၺႃးၵုမ်းတူဝ် ထုၵ်ႇၺႃးပၼ်တၢမ်ႇမႃး သင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ပီႈၸၢႆးၸၢႆး မႂ်ႇသုင်ႁပ်ႉထွမ်ႇၶၢဝ်ႇယူႇတႃႇသေႇ ဢေႃႈၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ယူႇယူႇလူး ၸိူင်းဢိင်ပိုၼ်းဢၼ်ၼႆႉ လႆႈတွၼ်ႈသွၼ် လႆႈတၢင်းႁူႉၼမ်ၼႃႇ။ ဢေႃႈ ၸႂ်ႈၶႃႈႁႃႉ။ ဢေႃႈ ယိၼ်းၸူမ်းတီႈပီႈၼွင်ႉၶႃႈ လႆႈၸႂ်ၶႃႈၼႃႇ။ ပေႃးလႆႈၸႂ်တၢင်းႁူႉတၢင်းႁၼ်ၼႆၶႃႈ တေၶတ်းၸႂ်ဢဝ်မႃးသိုပ်ႇပိုၼ်ၽႄႈပၼ်ၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ မိူင်းလႂ်ၵေႃႈ ၵဵပ်းသိုၵ်းယူႇၵူႈမိူင်းၼေႃႈ။ ၼၼ်ႉယဝ်ႉၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇၼႆ ဢလူဝ်ႇလႆႈတွၼ်ႈသွၼ်ၼမ်ၼႃႇၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ပဵၼ်လွင်ႈၶွင်ႉၶမ်ဝူင်ႈၵၢင် ထႆးလႄႈ ၶႅမ်ႇပူဝ်းတီးယႃးၼၼ်ႉၶႃႈၼေႃႈ။ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ ပေႃးဝႃႈမီးလွင်ႈၶွင်ႉၶမ်မႃးၼႆ ပိူၼ်ႈၵေႃႈပိုၼ်ၽၢဝ်ႇ မိူၼ်ၸိူင်ႉၼင်ႇဝႃႈ တေၸၢင်ႈႁွင်ႉၵူၼ်းၼႃႇ သင်သင်ၼႃႇၼႆ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၼႆႉၵေႃႈ ၵႂႃႇၸွႆႈၵႂႃႇထႅမ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ လုၵ်ႈၶႃႉၼႆႉႁႃႉ ၼႆႉတႅမ်ႈမႃး ဢဝ်ၵမ်ႉမၼ်းဝႃႈယဝ်ႉၶႃႈၼေႃႈ ဝူၼ်ႉၸွမ်းၼမ်ၵေႃႈတေယွင်ႇယဝ်ႉ ၸႂ်ႈယဝ်ႉၶႃႈ။ ဢေႃႈ လူဝ်ႇဝႃႈႁဵတ်းၸိူင်ႉၼၼ်ၵူၺ်းယဝ်ႉၼႆၶႃႈ။ ပေႃးမႃးဝူၼ်ႉၼႆၵေႃႈ ပဵၼ်လွင်ႈတီႈႁူဝ်ၶႆႈလူင်းၵႂႃႇသဵင်ႈမူတ်းၼႆၶႃႈၼႃႇ။ ဢေႃႈၶႃႈ ပီႈၸၢႆးၼႄႇၼႆၶႃႈ ပီႈၼၢင်းၼုၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃး သူင်ႇသတိၵ်ႉၵိူဝ်ႇမႃး။ ပေႃးဝႃႈႁဝ်းၶႃႈမႃးတူၺ်း လုၵ်ႈလုမ်ႈၾႃႉပၢၼ်မိူဝ်ႈလဵဝ်ၼႆႉၵေႃႈ မိူၼ်ႁၢင်ႈၶႆႈသုၵ်ႉမႃး လိူဝ်မိူဝ်ႈၵူႈပွၵ်ႈၼေႃႈ။ ၶမ်းသႃႇဝူၼ်ႉလွင်ႈမိူင်းႁူမ်ႈတုမ်ႁဝ်းၵေႃႈ လီၶေႃးၶူမ် မိူဝ်ႈလႂ်တေလီမႃးၶိုၼ်း ၸႂ်ႈယဝ်ႉၶႃႈ ပဵၼ်ဢၼ်လီၶေႃးၶူမ်ၸွမ်းတႄႉၶႃႈဢေႃႈၼႃႇ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈၼႆၼႃႇ။ မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁူႉၵၼ်ၼၼ်ႉယဝ်ႉၶႃႈၼေႃႈ တီႈမိူင်းဢမေႇရိၵႃးၵေႃႈ ပိူၼ်ႈၵေႃႈဢမ်ႇႁပ်ႉတွၼ်ႈၵူၼ်းမိူင်းႁူမ်ႈတုမ်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈ ၵူၼ်းမိူင်းႁူမ်ႈတုမ်ၶႃႈၼေႃႈ ၸိူဝ်းဢၼ်မီးၽႅၼ်တေယွၼ်းဝီႇသႃႇဝႃႈၶႃႈဝႃႈ ၸိူင်ႉၼႆၵေႃႈ ဢမ်ႇလႆႈယဝ်ႉၼၼ်ႉၶႃႈၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ဢၼ်ပီႈၼွင်ႉႁဝ်းၶႃႈ ဢၼ်ယူႇသၢင်ႈသဝ်းဝႆႉ တီႈၼႂ်းမိူင်းထႆး ဢၼ်တေႃႇဝတ်းဝႆႉၵေႃႈ ပႆႇလႆႈတေႃႇၵၼ် ဢၼ်ၼႆႉ တေမႃးထႅင်ႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈ။ ႁၢင်ႈလီၵူႈၵေႃႉ ၼၢင်းငၢမ်းလဝ်းၶႃႈၼေႃႈ။ မိူဝ်ႈလဵဝ် ပိူၼ်ႈၶႅင်ႇၵၼ် ၼၢင်းငၢမ်းလဝ်းဝႆႉ ပိူဝ်ႈတႃႇတေလႆႈမႃး Miss Grand Myanmar ၸိူင်ႉၼႆၶႃႈ။ ပေႃးဝႃႈ ၶတ်းလိူၵ်ႈလႆႈမႃးယဝ်ႉၶႃႈၼေႃႈ ပိူၼ်ႈတေလိူၵ်ႈဢဝ်မႃးၼိုင်ႈၵေႃႉ ၼိုင်ႈၵေႃႉၵေႃႉၼၼ်ႉၼႆ ပိူၼ်ႈၵေႃႈတေသူင်ႇၶႅင်ႇထႅင်ႈ Miss Grand International ဢၼ်ၸတ်းႁဵတ်းတီႈမိူင်းထႆးၼၼ်ႉၼႃႇၼေႃႈ။ ယူႇတီႈထုင်ႉမႃးသေ လႆႈၸႂ်သၢဝ်ငၢမ်းလဝ်း တူၼ်ႈတီး တႃႈၶီႈလဵၵ်းလႄႈ မူႇၸေႊၶႃႈ ၼႆၼေႃႈ။ ဢလူဝ်း မိူဝ်ႈဝႃးၼႆႉ လႆႈႁၼ်သၢဝ်လဝ်းၶႃႈၼေႃႈ။ ၶႃႈႁဝ်းတႄႉၵေႃႈ ၸိူၵ်ႈတူၺ်းၼႃႇၶႃႈၼႃႇ။ ႁဵတ်းသင်ၼႆ မိူဝ်ႈၵူႈပွၵ်ႈႁဝ်းၶႃႈၵေႃႈ ဢမ်ႇပေႃးလႆႈႁၼ်ၶႃႈၼႃႇ ဝႃႈသၢဝ်လုၵ်ႉတီႈလႂ် တီႈလႂ် တီႈလႂ်မႃးၽွင်ႈၼႆ။ မိူဝ်ႈဝႃးၼႆႉ လႆႈႁၼ်မႅၼ်ႈၼႆၵေႃႈ ဢူဝ်း ဢဝ်မႃးလၢတ်ႈၼႄပဵၼ်ပီႈၼွင်ႉႁဝ်းၼႆၶႃႈၼႃႇ။ ပီႈၼွင်ႉၶႃႈ လၢႆၵေႃႉၵေႃႈ လၢတ်ႈမႃးၶႃႈၼေႃႈ လွင်ႈသၢဝ်တီႈဢၼ်ၸဝ်ႈၵဝ်ႇလႆႈၸႂ် သၢဝ်မိူင်းလႂ်ဝႃႈ သင်ဝႃႈၸိူင်ႉၼႆၶႃႈၼႃႇ ၵေႃႈယိၼ်းၸူမ်းၶႃႈ လီၵူဝ်တႄႉၶႃႈၼေႃႈ။ ၸႂ်ႈဝႃႈ လိၼ်ယုတ်ႈလိၼ်လူမ်ႇၼႆႉၶႃႈၼႃႇ မၼ်းၵေႃႈဝႃႈ ဢမ်ႇလၢၵ်ႇလၢႆးၼႆ ၵူၺ်းၼႃႇဝႃႈ သုၼ်ႇတူဝ်တၢင်းႁၼ်ထိုင်ၶႃႈတႄႉၵေႃႈ လီၵူဝ်ဝႆႉၶႃႈၼႃႇ ဢမ်ႇလီၵဝ်ႇလီတႄႉ ႁဝ်းၶႃႈတိုၵ်ႉပႆယူႇ မၼ်းလူမ်ႇၵႂႃႇတီႈႁိုဝ်ၶႃႈၼၼ်ႉ။ သၢႆမွၵ်ႇႁွမ်ဝႃႈ ပေႃးမီးၶၢဝ်ႇၵူၼ်းႁႅမ်ၸဝ်ႈၵဝ်ႇၶိုၼ်းၸိူင်ႉၼႆ လၢတ်ႈဝႃႈ မၼ်းႁွႆႈတွင်ႇတွင်ႇတွတ်ႇၼႆၶႃႈလူး။ ဢေႃႈ ၸႂ်ႈတႄႉၶႃႈၼေႃႈ ပီႈၼေႃႈ ပီႈၸၢႆးလၢဝ်ဝီး ယိၼ်းၸူမ်းၶႃႈ တီႈပၼ်တၢင်းၶႆႈၸႂ်မႃးၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ ထွႆႈၵႂၢမ်းမၢင်ဢၼ်မၢင်ဢၼ်ၼႆႉ ပေႃးလၢတ်ႈသိုဝ်ႈၼႃႇၵေႃႈ ဢမ်ႇလႆႈၼႆၶႃႈဝႃႈ။ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ၵႂၢမ်းလၢတ်ႈၼေႃႈ ယဝ်ႉၵေႃႈ လွင်ႈတႅမ်ႈလိၵ်ႈၼႆႉ လႆႈသတိႁႅင်းဢေႃႈ ၵွပ်ႈပိူဝ်ႈဝႃႈ ဢၼ်လိၵ်ႈတႆးႁဝ်းၶႃႈၼႆႉတႄႉၵေႃႈ မၼ်းပဵၼ်ၽႃႇသႃႇလႆႈယဝ်ႉၶႃႈၼႃႇ မၼ်းလႃႈလီႈတႅမ်ႈလႆႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ တီႈပၼ်တၢင်းႁၼ်ထိုင်မႃး ယဝ်ႉၵေႃႈ လၢတ်ႈၼႄမႃးဝႃႈ ၸဝ်ႈၵဝ်ႇလႆႈၸႂ်သၢဝ်မိူင်းလႂ်ၼႆၶႃႈၼေႃႈ။ ၵမ်ႈၼမ်ပီႈၼွင်ႉၶႃႈတႄႉၵေႃႈ တႅမ်ႈမႃး တူၼ်ႈတီးဝႃႈၼေႃႈ ၼမ်ႉသၢၼ်ႇဝႃႈ တႃႈၶီႈလဵၵ်းဝႃႈ ၼမ်ႉၶမ်းဝႃႈ ႁႃးၶႃးဝႃႈ ယၢၼ်ႇၵုင်ႇမျွၵ်ႉဝႃႈ မၼ်းတလေးဝႃႈ ၶျိတ်ႉတူၺ်ႇ မၵူၺ်း မြစ်ႉၸီးၼႃးဝႃႈ ၸိူဝ်းၼႆႉၶႃႈၼႃႇ။ ၶႃႈ ယိၼ်းၸူမ်းၼမ်ၼမ်ၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။